8 2025 ပလွင်ၵေႃႈ ဝၼ်းမိူဝ်ႈၼႆႉၼႆႉ ၼိုင်ႈမၢၼ်ႈမိပ်ႇငႅၼ်း ၵႃႈႁိုဝ်ၵေႃႈ ၶဝ်ၼိုင်ႈၶႅၼ်း ၵဵပ်းသိုၵ်းႁၢဝ်ႈႁႅင်း ဝၼ်းမိူဝ်ႈၼႆႉ သိုၵ်းပလွင် TNLA ၼႃႇ လွၼ်ႉတႆးၵေႃႈဢဝ်ၶႃႈၼႃႇ လွၼ်ႉၵလႃးၵလီး ၶဝ်ထႅင်ႈၵေႃႈဢဝ် ပေႃးယူႇၼႂ်းၼႃႈတီႈၵုမ်းၵမ်ၶဝ်ၼႆႉ ပေႃးမိူဝ်ႈၼႆႉၼႆႉ ၵူၼ်းၶိူဝ်းတႆးႁဝ်းၼႆႉ သိုၵ်းတႆးႁဝ်းၼႆႉ မီးသူပ်းမီးသဵင်ႁႃႉ ၵေႃႈၶႂ်ႈထၢမ်တူၺ်းလူး။ ဢမ်ႇႁတ်းလၢတ်ႈသင်ၼႃႇ ဢမ်ႇလႆႈငိၼ်းၶၢဝ်ႇဝႃႈဢိတ်း ပိူၼ်ႈၵဵပ်းသင်ၵႂႃႇယူႇၼႂ်းတၢင်းယၢၼ်းၵေႃႈ သိုၵ်းဝႃႉၵဵပ်း ဝၼ်းမိူဝ်ႈၼႆႉၼႆႉ ၵူၼ်းမိူင်းတႆးႁဝ်း မိူၼ်ၽၵ်း မိူၼ်ပႃ မိူၼ်မီးၵႃႈၶၼ်ၵၼ်ၼႃႇ ၵူၼ်းမိူင်းတႆးၼႃႇ။ ထုၵ်ႇၸုမ်းၼိုင်ႈ ၸုမ်းၼိုင်ႈ ပေႉၵိၼ်ၵမ်း ၽႂ်မႃးၵေႃႈ မႃးတဵၵ်းတဵင် ပေႉၵိၼ်လူလၢႆ ႁဵတ်းၵႃႈမွင်ၵႃႈပဵၼ်။ သိုၵ်းတႆးႁဝ်းၼႆႉ ဢဝ်ပုၼ်ႈၽွၼ်းႁူမ်ႇလူမ်ႈပၼ်ၼႆၵေႃႈ ၶႃႈပႆႇႁၼ်တီႈ ႁဵတ်းသင်လႃႇ ပေႃးၵူၼ်းမိူင်းႁဵတ်းၽိတ်းၵေႃႈ ၺႃး ပေႃးၵူၼ်းမိူင်းႁဵတ်းၽိတ်း ႁဵတ်းၽိတ်းဝႃႈၸိူင်ႉၼႆတႄႉ မတ်ႉမတ်ႉပေႃႉပေႃႉ ထုပ်ႉထုပ်ႉ လၵ်ႉယုင်ႈယုင်ႈ။ ၵူၺ်းၵႃႈ ပေႃးပိူၼ်ႈဢၼ်ႁဵတ်းတၢင်းၶိူဝ်းႁဝ်းၼႆႉ ဢမ်ႇဝႃႈမၢၼ်ႈဢဝ်မၢၵ်ႇမႃးလူင်း ဝႃႈတိင်ႇတိင်ႇ ဝႃႈၺႃးမိူင်းၵုတ်ႈ ၺႃးၵူၼ်းၼၼ်ႉၵူၼ်းမိူင်းတၢႆပဵၼ်သိပ်းပဵၼ်သၢဝ်းႁႂ်ႈၼႆၵေႃႈ ၼွင်ၶဵဝ် သီႇပေႃႉ ၵျွၵ်ႉမႄးၼႆႉ ဢၼ်ၺႃးမၢၵ်ႇမိူင်းၵုတ်ႈၸိူဝ်းၼႆႉ ၵူၼ်းတႆးၵေႃႈ မႃးၼမ်ၼႃႇ ၺႃးၼႆႉၼႃႇ။ သိုၵ်းၵေႃႈ ဢမ်ႇႁတ်းဢွၵ်ႇလိၵ်ႈသင် ဢမ်ႇႁတ်းတၢင်ႇဝႃႈ သူႁဵတ်းၼႆၼႆႉ မၼ်းလီႁဵတ်း တူဝ်လႂ်ၽိတ်း ဢဝ်တူဝ်ၼၼ်ႉၼႆႉ ၵေႃႈၶဝ်ပဵၼ်သိုၵ်းတႆးႁဝ်း လူဝ်ႇလႆႈႁႄႉၵင်ႈပၼ် ၵူၼ်းၼၼ်ႉၵူၼ်းမိူင်းႁဝ်း ၵူၼ်းမိူင်းႁဝ်း ပေႃးလႆႈယုမ်ႇယမ်ၼႂ်းတပ်ႉသိုၵ်းႁဝ်းၼၼ်ႉၼႃႇ ၼႃႇ။ ဝၼ်းမိူဝ်ႈၼႆႉ ၵူၺ်းၵႃႈ ၵေႃႈဢမ်ႇမီးသင် ပိူၼ်ႈမႃးၵဵပ်းဢဝ်လွၼ်ႉႁႃႉ ပိူၼ်ႈမႃးမတ်ႉဢဝ်ၵူၼ်းတႆးႁဝ်းၵႂႃႇ ပေႃးႁႅမ်မႃးတီႈတၢင်းၼွင်ၶဵဝ် မိူၼ်တင်းၵေႃႈ ဢဝ်ၵႂႃႇယိုဝ်းဝႅတ်ႉၵူၼ်း ပွတ်းသိုၵ်းပလွင် ဢဝ်ၵႂႃႇလႄႈ မိူဝ်ႈဢဝ်လူတ်ႉထႆ ၵႃးထႆ ထုၺ်လိၼ်ၼႆႉၵေႃႈ မိူဝ်ႈၺႃးပလွင်သိုၵ်း TNLA ယိုဝ်းဝႅတ်ႉ ဢၼ်ၼၼ်ႉၵေႃႈ တၢႆလၢႆလၢႆဢႃႉ ယဝ်ႉလၢႆလၢႆဝႅတ်ႉ မီးၸုမ်းလႂ် ၸင်ႇဢဝ်မႃးၶၢမ်ႇဢဝ်ပုၼ်ႈၽွၼ်းသင်သေဢိတ်း ဢမ်ႇဝႃႈလၢႆလၢႆတီႈလၢႆလၢႆတၢင်းၼႃႇ ၵမ်ႈပႃႈၼမ်ၼႆႉၵေႃႈ ၵူၼ်းမိူင်းမီးၵႃႈၶၼ်သင်ဝၼ်းမိူဝ်ႈၼႆႉ ဢမ်ႇၸၢင်ႈပိုင်ႈၸုမ်းလႂ် ဢမ်ႇၸၢင်ႈပိုင်ႈၸုမ်းလႂ်။ တေဝႃႈၵႂႃႇႁႃသိုၵ်း ၵႂႃႇတၢင်ႇသိုၵ်းၼႆၵေႃႈ ပေႃးၵႂႃႇတၢင်ႇၸဝ်ႈၸႄႈဝဵင်းၸႄႈတွၼ်ႈၼႆၵေႃႈ တၢင်းၼိူဝ်ဢမ်ႇသင်ႇမႃး ဢမ်ႇႁတ်းလၢတ်ႈ ဢမ်ႇမီးၶၢင်ႈလၢတ်ႈ တၢင်းၼိူဝ်သင်ႇဝႆႉ ၵူဝ်လႆႈတိူဝ်ႉထိုၵ်းၵၢၼ်ၽွမ်ႉႁူမ်ႈၵၼ် ဢုပ်ႇဢူဝ်းဢူၺ်းလီၵၼ် ႁဵတ်းၼႆဝႆႉ ယဝ်ႉလၢႆလၢႆပႅတ်ႈ။ ၵမ်ႈပႃႈၼမ်ၼႆႉ တေဝႃႈၼၼ် ၶဝ်တၢင်ႇမႃးတီႈၶႃႈၼၼ်ႉၼႃႇ။ ဝၼ်းမိူဝ်ႈၼႆႉၼႆႉ သင်ဝႃႈသိုပ်ႇပဵၼ်ၸိူင်ႉၼႆၵႂႃႇၼႆ မိူင်းဢမ်ႇႁၢမ်းတေႁဵတ်းယူႇလႆႈ ၵူၼ်းတႆးဢမ်ႇပၢႆႈတေႁဵတ်းယူႇလႆႈ။ မိူၼ်တင်းၼႆႉဝႃႈ ဝႃႉတေမႃးႁူမ်ႇလူမ်ႈပၼ်တင်းၵျွၵ်ႉမႄးၼႆႉၼႃႇ တင်းတၢင်ႉယၢၼ်း ဝၼ်းမိူဝ်ႈၼႆႉ တၢင်ႉယၢၼ်းၼႆႉ ပေႃးၶႂ်ႈႁၢမ်းဢႃႈ ၵူၼ်းၶၢႆႁိူၼ်းၶၢႆယေးပၢႆ တီႈ လဵဝ် ပွတ်းႁၢဝ်ႈပွတ်းၸၢၼ်းၼႃႇ ဝၼ်းမိူဝ်ႈၼႆႉၼႃႇ ၵူၼ်းမိူင်းတႆးဢမ်ႇၶႂ်ႈယူႇ။ ႁဵတ်းသင်လႃႇ ယူႇၵႂႃႇၵေႃႈ လွင်ႈလွတ်ႈလႅဝ်းဢမ်ႇမီး၊ လွင်ႈမၼ်ႈၵိုမ်းၼႂ်းၸၢတ်ႈပၢၼ်ၵေႃႈဢမ်ႇမီး၊ လွင်ႈၶိုၼ်ႈယႂ်ႇၼႂ်းၸၢတ်ႈပၢၼ် လုၵ်ႈလၢၼ်တႃႇတေၶိုၼ်ႈယႂ်ႇ မိူဝ်ႈၵွၼ်ႇၼႃႇၵေႃႈဢမ်ႇမီး။ ပေႃးယႂ်ႇမႃး ပေႃးမိူင်းလဵၵ်ႉတႄႉ ပတ်ႉပေႃႈမႄႈ ၸႂ်ႉဢဝ်ၸႂ်ႉၵိၼ်လႄႈ ပေႃးယႂ်ႇမႃးဢိတ်းလဵဝ် ဝႅၵ်ႇၵွင်ႈဝႅၵ်ႇယၢင်ႇၵေႃႈ ယဝ်ႉႁဵတ်းၸိူင်ႉၵေႃႈ ဢဝ်ၵႂႃႇၵေႃႈ ပေႃးဢဝ်ၵႂႃႇၵေႃႈ တႃႇတေဝႃႈ 5 ပီ 10 ပီ မၼ်းၵေႃႈဢမ်ႇမီးၼေႃႈ။ မိူၼ်ၼင်ႇတၢင်းၶူဝ်းလၢႆးၵေႃႈ မၼ်းၵေႃႈ 5 ပီ ယၢမ်းၼႆႉ ၶဝ်ၵေႃႈဝႃႈ မၵ်းမၼ်ႈဝႆႉ တႄႉၵေႃႈ ပူၼ်ႉမႃး ၶဝ်ၵေႃႈပွႆႇမႃးၶိုၼ်းယူႇၼႃႇ 5 ပီၼႆႉ။ တႄႉတၢင်းၶူဝ်းၶဵဝ်တႄႉ ပေႃးၵႂႃႇၵေႃႈ တေႃႇၸူဝ်ႈသၢၵ်ႈဢၼ်ၼႃႇ ပဵၼ်ၸိူင်ႉၼႆ ၵေႃႈဢမ်ႇၸႂ်ႈဝႃႈ ၶူဝ်းလၢႆးလီ ၶူဝ်းၶဵဝ်လီ ဢမ်ႇၸႂ်ႈ။ ၼင်ႇဝႃႈ ၶူဝ်းလၢႆးၶူဝ်းၶဵဝ်ဝႃႈၼႆ သူလူဝ်ႇလႆႈႁႄႉၵင်ႈပၼ် ၵူၼ်းၼႂ်းၵူၼ်းမိူင်းၶဝ်ၽွင်ႈ၊ သူလူဝ်ႇလႆႈတူၺ်းထိုင်ၵၢင်ၸႂ် ၵူၼ်းၼႂ်းၵူၼ်းမိူင်းၽွင်ႈ၊ ၶဝ်တုၵ်ႉတၢၼ်ႇႁိုဝ် ၼႂ်းဝၢၼ်ႈၼႂ်းၵဵင်ႇ ဢၼ်သူၵုမ်းၵမ်ယူႇၼၼ်ႉ ၵူၼ်းမိူင်းၵေႃႈ လႆႈတီႈယူႇႁိုဝ် ပေႃးၵေႃႈၵဵပ်းၶွၼ်ႇၸိူင်ႉၼႆၸိူင်ႉၼႆၼႆ ပေႃးသူၵဵပ်းၶွၼ်ႇ သူလူဝ်ႇလႆႈႁႄႉၵင်ႈပၼ် ၵူၼ်းၼႂ်းၵူၼ်းမိူင်း။ ဢၼ်ၼႆႉ ၵဵပ်းၶွၼ်ႇၼေႃႈ သမ်ႉမႃး ၸုမ်းလႂ်ၵေႃႈမႃးၵဵပ်း မၢၼ်ႈၵေႃႈသမ်ႉၵဵပ်း ၸုမ်းပဵၼ်ၸိုင်ႈၵမ်ႈၸုမ်း ၵဵပ်းၵူႈၸုမ်းဢႃႈ။ ၵူၼ်းသႂ်ႇမႃးၼႆႉ ၵူၼ်းႁႃမႃးၼႆႉ တၢင်းလဵဝ်ၼႆႉ ႁိူၼ်းၼိုင်ႈႁိူၼ်းၼႆႉ ႁႃမႃး ၵူၼ်းႁႃ ၵူၼ်းၸၢႆးၵေႃႉလဵဝ်ၼႆႉ ႁႃၼႆႉ တွင်ႈသႂ်ႇပၼ်ၶွၼ်ႇ ၵမ်းတဵမ်လဵဝ် မၢၼ်ႈဢဝ်မႃးၵဵပ်းထႅင်ႈၼႃႇ ယူႇၼႂ်းၵၢပ်ႇတွင်ႇၵျီးၼႆႉၺႃးၼႃႇ။ ဢၼ်ၼၼ်ႉၼႃႇ တွၼ်ႈတီးၼႆႉၼႃႇ မၼ်းပဵၼ်ၸိူင်ႉၼႆ ဝၼ်းမိူဝ်ႈၼႆႉ ၵူၼ်းမိူင်းၼႆႉ ထုၵ်ႇတဵၵ်းတဵၵ်းတဵင်တဵင်ၼႆႉ မၼ်းႁိုဝ် မၼ်းၶိုၼ်ႈယႂ်ႇလႆႈ မိူင်းႁဝ်း မၼ်းၶိုၼ်ႈယႂ်ႇ မိူဝ်ႈလႂ် ၽၢၼ် ၽၢၼ် ၽၢၼ်ထႅင်ႈဢႃႈ။ ၼၼ်ႉၼႃႇ ပေႃးမၼ်းၶိုၼ်ႈၸဝ်ႈၶုၼ်ၼမ်ႉ ၵႃႉမႆႉ ၵႃႉပလွၵ်ႇ ၵႃႉယုင်း ၵႃႉယႃႈ မၼ်းၵေႃႈမီးငိုၼ်းမီးၶမ်း ၵူၺ်း ၵူၼ်းၽၢၼ်ၼႆႉ လႆႈၽၢၼ်ဢဝ်တဵၵ်း ဢဝ်တဵၵ်းထႅင်ႈဢႃႈ။ ဝႆႉၵူၼ်းမီးၼႆႉ သမ်ႉလႆႈၵဵပ်းဢဝ်ၼႆႉ သမ်ႉလႆႈသၢင်ႈဢဝ်။ ၵမ်ႈပႃႈၼမ်ၼႆႉ ၵူၼ်းမီးပဵၼ်ၶိူဝ်းသၢႆသဵၼ်ႈ သၢႆၸဝ်ႈ သၢႆၶုၼ် ၶဝ်မႃးႁတ်းႁဵတ်း ႁတ်းႁဵတ်း ၵူၼ်းၶၢႆမႃးယွႆႈမႃးယႅမ်ႉ ဢၼ်ၼႆႉ ၼႂ်းၵၢတ်ႇ ၼႂ်းၵၢၼ်ၵႃႉ ၵႃႉၶၢႆ ၶၢႆလဵၵ်ႉလဵၵ်ႉၼွႆႉၼွႆႉ ယၢမ်းမူတ်းဢႃႈ ဝၼ်းမိူဝ်ႈၼႆႉ။ ပဵၼ်ၸိူင်ႉၼႆၶႃႈၼႃႇ။ မိူင်းတႆးႁဝ်း မၼ်းႁဵတ်းၶိုၼ်ႈယႂ်ႇလႆႈ ၵမ်ႈႁၼ်တၢင်းၶိုၼ်ႈယႂ်ႇ ႁိုဝ် မူႇပဵင်းဝႆႉၼႆႉ မၼ်းမီးၶႃႈၼေႃႈ။ ႁႂ်ႈၶိုၼ်ႈယႂ်ႇမိူၼ်ပိူၼ်ႈ။ မီးတႄႉတူၵ်းတႅမ်ႇလူင်းတႅမ်ႇလူင်း ထႅင်ႈၽိတ်း 20 ပီၼႆၼႆႉ ထႅင်ႈဢၼ်ၼႃႇ။ ၵူၼ်းမိူင်းတႆးဢမ်ႇၶႂ်ႈယူႇလႆႈ ၵေႃႈလႄႈ ပိူၼ်ႈမႃးယူႇတႅၼ်း ၶၢႆႁိူၼ်းၶၢႆယေးၵေႃႈ ၶိူဝ်းၶႄႇလႆႈၶဝ်ႈမႃး လႆႈၶဝ်ႈမႃးမိူင်းတႆးၼႆႉ။ ပဵၼ်ပေႃးၶိူဝ်းၶႄႇၶိူဝ်းယႂ်ႇၼႆႉ ၶဝ်ဢမ်ႇႁတ်းႁဵတ်းသင်လူး။ သိုၵ်းတႆးဝႃႈ သိုၵ်းမၢၼ်ႈၼႃႇ ဢမ်ႇႁတ်းႁဵတ်းသင် ပေႃးၶိူဝ်းၶႄႇၶိူဝ်းယႂ်ႇၼႆႉၼႃႇ။ သိုၵ်းတႆး တၢင်ႇတၢင်းၶိူဝ်းၼႆႉ ပိူၼ်ႈ ယွၼ်ႉဝႃႈ သိုၵ်းပလွင်ႈၸိူဝ်းၼႆႉ ၵူၼ်းလွႆၵၼ်ၼႆႉၵေႃႈ ပိူၼ်ႈၵေႃႈႁႄႉၵင်ႈပူၵ်းပွင် တူၺ်းၵၼ် ပိူၼ်ႈၵေႃႈၸွႆႈလိူဝ်ၸိူဝ်ႉၶိူဝ်းၵၼ်။ ၵူၺ်းၵႃႈ တႆးႁဝ်းၼႆႉ ၵမ်ႈၼမ်ၼႆႉ ပၢၵ်ႇၼိုင်ႈၼႆႉ 80 ၼႆႉ ဢမ်ႇပေႃးမီးၶႃႈၼႃႇ။ ပၢၵ်ႇၼႆႉ မီး 20 ၼႆႉ တၢင်ႇၵႃႈတၢင်ႇ ၵႃႈပၢၼ်ၼိုင်ႈလဵဝ် ထႅင်ႈဢမ်ႇမီး ဢမ်ႇႁၼ်ဢႃႈ။ လႄႈ ပေႃးဝႃႈ ပိူၼ်ႈမႃးပဵၼ်ၵူၼ်းၶိူဝ်းတႆး ၵႃႈတၢင်ႇသိုၵ်းတႆးၼႆႉ ႁႂ်ႈပေႃး ၵီႈလိတ်ႈပၼ်ႁႃၼႆႉ ဢမ်ႇလႆႈမီးၶႃႈ။ ပေႃးဢဝ်ငိုၼ်းၵႂႃႇမွၼ်ၼႃႇ။ ၵမ်းၼႆႉ မွၼ်ပေႃးမွၼ်ဢၼ်ၼႆႉ ဝၼ်းၼႆႉ မွၼ်ၼမ်ၵႂႃႇၵိုင်ႇ ဝၼ်းၼႆႉ ငိုၼ်းၼႆႉ ပဵၼ်ၸိူင်ႉၼႆ ဝၼ်းမိူဝ်ႈၼႆႉ တၢင်းၶိုၼ်ႈယႂ်ႇၼႂ်းမိူင်းတႆးႁဝ်းၼႆႉ မၼ်းတေယုပ်ႈယွမ်း ယုပ်ႈယွမ်းလူင်း ၵူၼ်းမိူင်းတႆးႁဝ်းၼႆႉ ဢေႇလူင်း ႁူဝ်ၵူၼ်းမိူင်းႁဝ်းၼႆႉ ဢေႇလူင်း တေပၢႆႈတႄႉ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈမၼ်းႁၼ်တၢင်းမုင်ႈမွင်းမႃး တႃႇလွင်ႈလွတ်ႈလႅဝ်းဝႃႈ တႃႇလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းဝႃႈ တႃႇလွင်ႈပၢႆးမၢၵ်ႈမီးတူဝ်ၵဝ်ႇဝႃႈ တႃႇႁႂ်ႈၼႃႈလုၵ်ႈလၢၼ်လႆႈၶိုၼ်ႈယႂ်ႇမႂ်ႇသုင်ၵေႃႈ ဢမ်ႇမီးဝၼ်းမိူဝ်ႈၼႆႉ။ မီးတႄႉတႅမ်ႇလူင်း တႅမ်ႇလူင်း ႁၢႆၵႂႃႇ ႁၢႆၵႂႃႇတႄႉ ဝၼ်းၵူၼ်းမိူင်းတႆး လွင်ႈထတ်းသၢင်တူၺ်းလီလီ ဝၼ်းမိူဝ်ႈၼႆႉၼႃႇ ၽၢၵ်ႇထိုင်ၵူၼ်းလူင်ဢိတ်းၶႃႈ။ ဢၼ်ၼႆႉ ႁႂ်ႈၶႃႈၵႆႉထၢမ်ၸိူင်ႉၼႆ ႁႂ်ႈသူၸဝ်ႈတူၺ်းထိုင်ၵူၼ်းမိူင်းၽွင်ႈ ပေႃးမိူဝ်ႈမၼ်းတိုၵ်ႉၵိုတ်းယူႇ ၼႂ်းၵူၼ်းမိူင်းႁဝ်းတိုၵ်ႉၵိုတ်း ဢၼ်တိုၵ်ႉယူႇၼႂ်းဝၢၼ်ႈၼႂ်းသူၼ်ယူႇၸိူဝ်းၼႆႉ ႁႂ်ႈသူတူၺ်းထိုင် ယႃႇႁႂ်ႈပိူၼ်ႈမႃးပေႉၵိၼ်။ ဝၼ်းမိူဝ်ႈၼႆႉ ပလွင်ႈၼႆႉ ၵဵပ်းလွၼ်ႉတႆးၵႂႃႇထႅင်ႈ လွင်ႈၸိူဝ်းၼႆႉၼႆႉ ပဵၼ်ၼႃႈတီႈသူ သူႁႄႉၵင်ႈဝႃႈ ပွတ်းႁွင်ႇဢဝ်ပုၼ်ႈၽွၼ်းၼႆႉ သူလူဝ်ႇႁႄႉၵင်ႈဝႃႈ တၢင်းၸၢၼ်းၼေႃႈ သူဢဝ်ပုၼ်ႈၽွၼ်းၵႂႃႇလႄႈ ပိူၼ်ႈမႃးၵဵပ်းတႆး သူယႃႇပဵၼ်ႁဵတ်း ဢဝ် ပေႃးသူပၼ်ပိူၼ်ႈၵႂႃႇ ၵဵပ်းပၢၵ်ႇၵႂႃႇၵေႃႈ မိူၼ်တင်းဝႃႈ သူၵေႃႈဢမ်ႇၸၢင်ႈမီးသလွင်ႈသင် ပေႃးမိူၼ်ၼၼ် ဢမ်ႇႁႄႉၵင်ႈၵူၼ်းမိူင်းႁဝ်းလႆႈလူး။ သူပဵၼ်တႆး သူႁဵဝ်ႈၼႃႈတီႈသူ ဢမ်ႇတိုၵ်းဢဝ်ဝၢၼ်ႈမိူင်းၵေႃႈ သူလူဝ်ႇလႆႈႁႄႉၵင်ႈၵူၼ်းမိူင်းႁဝ်း။ ဢၼ်ၼႆႉပဵၼ်ပုၼ်ႈၽွၼ်းၼႃႈတီႈၸပ်းသိုၵ်းၵၼ်ၼႃႇ။ မႂ်ႇသုင်ၶႃႈ။